ယိၼ်းလီၸူမ်း ဢၢႆႈၶိူဝ်းႁဝ်းလႄႈ တင်းၼွင်ႉလႅင်းပၢင်ႇႁဝ်းၼႆႉၼေႃႈ တေလႆႈမႃးၵႃႈလၢႆးၶွၼ်ႉလၢႆးမိုၼ်းၼႆႉ ပီႈၼွင်ႉၼွင်ႉပီႈၶဝ်ၼႆႉ ပီႈၼွင်ႉၶဝ်ၶႃႈ ပႂ်ႉပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ပေႃးၵႃႈယဝ်ႉ ပေႃးၶႂ်ႈပၼ်ဢဵၼ်ပၼ်ႁႅင်း တူင်ႇမွၵ်ႇႁဝ်းၶဝ်မီးယူႇၶႃႈၼႃႇ။ ၼိုင်ႈတူင်ႇၵႃႈၶႃႈ ႁဝ်းၶႃႈ ဢဝ် 20 ဝၢတ်ႇလႄႈၼႆႉၶႃႈ။ သဝၢတ်ႇတီႇၶႃႈ ယွၼ်းသဵင်တူပ်းမိုဝ်းလင်လင် ႁပ်ႉတွၼ်ႈၶေႃလၢႆးဢဝ်သေၵမ်းၶႃႈ။ ၶႃႈ ယိၼ်းၸူမ်းတႄႉတႄႉၶႃႈၼေႃႈ။ သဝၢတ်ႇတီႇၶႃႈ ၼႆႉ ပေႃးၶႂ်ႈပၼ်ဢဵၼ်ပၼ်ႁႅင်း သတ်းသႅင်လႄႈသင် ၵေႃႈ ၸုမ်းၵၢၼ်ႁဵၼ်းၵၢၼ်လၢႆးလႄႈသင်ၼႆႉ တူင်ႇမွၵ်ႇႁဝ်းၶႃႈ ၼႆႉၵေႃႈ မီးဝႆႉယူႇၶႃႈ။ တွၼ်ႈၼၵ်ႉႁဵၼ်းၼေႃႈၶႃႈ ၼႆႉၵေႃႈ ယင်းၼင်ႈယုမ်ႉယုမ်ႉသေလႄႈ ပႂ်ႉၶၢႆပၼ်ပီႈၼွင်ႉႁဝ်းယူႇၼႆၶႃႈ။ သဝၢတ်ႇတီႇၶႃႈ ၼႆႉဝၢႆးသေ ပီႈၸၢႆးလႅင်းပၢင်ႇႁဝ်းယဝ်ႉၼႆႉ ပီႈၸၢႆးလႅင်းပၢင်ႇသေ ဢမ်ႇတီႈ ထၢမ်ၼွင်ႉၸၢႆးၶိူဝ်းၼေႃႈၶႃႈ ဢမ်ႇတီႈမႃးပျေႃႇယဝ်ႉၼႆႉ။ သဝၢတ်ႇတီႇၶႃႈ ယွၼ်းသဵင်တူပ်းမိုဝ်းလႄႈ။ သဝၢတ်ႇတီႇၶႃႈၼေႃႈ ၶွပ်ႈၸႂ်ထိုင် ပီႈၼွင်ႉၼေႃႈ။ ယွၼ်းသဵင်တူပ်းမိုဝ်းၶွပ်ႈၸႂ် ၸႂ်ႁပ်ႉပၼ်ပီႈၸၢႆးတၼ်းလူင်ၶႃႈ။ ဢေႃႈၶႃႈ ၶွပ်ႈၸႂ်ပီႈၸၢႆးၶႃႈ။ သဝၢတ်ႇတီႇၶႃႈၼေႃႈ။ လႄႈသင် တူၼ်ႈမႆႉ ၵိင်ႇမႆႉဝၢၼ်ႇႁဝ်း ၵူဝ်မၼ်းၽတ်ႉမၼ်းသႂ်ႇၼႆဢေႃႈ ႁႄႉဝႆႉၵႅမ်တူဝ် ၸိူင်ႉၼၼ်ၵူၺ်းၶႃႈ။ ၶႅၼ်းတေႃႈၶႃႈ။ ဢေႃႈၶႃႈ လၢႆးဢၼ်ဝႃႈၼႆႉ လီလႆႈမီးဝႆႉၵူႈၵေႃႉ ဢမ်ႇဝႃႈယိင်းဝႃႈၸၢႆးၼႆၶႃႈၼေႃႈ။ ၵၢပ်ႈပၢၼ်ႁဝ်းၶႃႈ လူဝ်ႇထုၵ်ႇလီလႆႈမီးယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ မီးထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ၼႆႉသေ မႂ်ႇသုင်ၶႃႈ။ သိုပ်ႇ တုၵ်းသူၼ်းႁႂ်ႈပီႈၼွင်ႉႁဝ်းၶႃႈ လႆႈမေႃၵၼ်ၵူႈၵေႃႉ ဢမ်ႇဝႃႈယိင်းဝႃႈၸၢႆးၼႆၶႃႈၼေႃႈ။ ပဵၼ်လၢႆးႁႄႉၵႅဝ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉပဵၼ်မႄႈသီၶႆးၼႆၶႃႈၼေႃႈ။ မႂ်ႇသုင်သေၵမ်းၶႃႈ ပီႈၼွင်ႉႁဝ်းၶႃႈ။